မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးတူၺ်းဝႃႈ ၼႂ်းသႅင်ႇႁဝ်းၼႆႉ မၼ်းမီးလူတ်ႉၵွႆဢီႈသင်လၢႆလၢႆၶႃႈၼႄႇ ပီႈၼွင်ႉၶႃႈၼႄႇ ၼႃႈၶႃႈ။ မႃးတူၺ်းၸွမ်းၵၼ်ၶႃႈ ဝႃႈမၼ်းပဵၼ်ဢီႈသင်လၢႆလၢႆ ၵွႆဢီႈသင်လၢႆလၢႆၶႃႈၼႃႈ။ ဢေႃႈ လူတ်ႉၵၼ်းၼႆႉၵေႃႈ လီဝူဝ်း မႃးႁဵတ်းၼႅပ်ႇၶႃႈၼႃႈ။ လဵင်းၶႃႈ လဵင်း မႃးႁဵတ်းၼႅပ်ႇ ၼႅပ်ႇမီးသႂ်ႇၶႃႈ မီးတတ်းဢွၵ်ႇပႅတ်ႈၼႃႈၶႃႈ။ ဢေႃႈ ၼႆႉၶဝ်မီးတတ်းဢွၵ်ႇပႅတ်ႈၶႃႈၼႃႈ လူတ်ႉလီဝူဝ်းၼႆႉၶႃႈ။ ဢဝ်တူၺ်းလူတ်ႉႁူၵ်းလေႃႉၼႆႉၶႃႈ။ ဢူဝ်း ႁူၵ်းလေႃႉၼႆႉၶႃႈ လူတ်ႉပေႇၸႂ်ၶႃႈ လေႃႉယၢင်လေႃႉယိင်းၵေႃႈမီးၶႃႈၼႆႉ။ ဢမ်ႇႁူႉတေတိတ်းမိူဝ်ႈလႂ်ၶႃႈၼႆႉ။ ၼႆႉၵေႃႈ လူၺ်ႈ ဢၼ်ၼႆႉ တေပႂ်ႉယုၵ်ႉၶိူင်ႈၶဝ်ဢႃႈ။ မိူၼ်ၼႆမိူဝ်ႈၶႃႈၼႆႉ လူမ်လူမ်လႅမ်လႅမ် တႅၵ်ႇမႃး ၵွႆမူတ်းယဝ်ႉဝႃႈ။ ၼႆႉၵေႃႈ လေႃႉၶႃႈၼႆႉ။ ၼႆႉၵေႃႈ ပေႃးယုၵ်ႉၶိူင်ႈၼႆႉၵေႃႈ လႆႈၸွတ်ႇဝႆႉႁိုင်ဢိတ်းၼေႃႈၶႃႈ။ ဢမ်ႇၸၢင်ႈႁဵတ်းၶႃႈ။ ၵွပ်ႈၼၼ်ၵေႃႈ ဢမ်ႇတၼ်းၵၼ်ႁဵတ်းၵၼ်ၼေႃႈၶႃႈ။ ၼႆႉၶႃႈ ဢၼ်ၵေႃႈ လူတ်ႉႁူၵ်းလေႃႉ ပေႇၸႂ်ၶႃႈၼႆႉ ႁဵတ်းပၼ်တင်းဝၼ်းတင်းဝၼ်းၶႃႈၼႆႉ။ လူတ်ႉၵၼ်းၼႆႉ သမ်ႉမႃးပဵၼ်ယၢင်ၶဝ် ယၢင်ပွင်ႇၶႃႈ။ ဢၼ်ၼႆႉမၼ်းယၢင်ပွင်ႇ ၵူႈပွၵ်ႈၶဝ်ပႃးၶႃႈ ဝႃႈယၢင်ပွင်ႇၵေႃႈ မီးထႅင်ႈ လူတ်ႉဝီႇၵူဝ်ႇၵၼ်းၼႃႈၶႃႈၼႃႈ။ ဢၼ်ၼႆႉ လီဝူဝ်း ဢဝ်ဝီႇၵူဝ်ႇၵၼ်းၼၼ်ႉၼႃႈၶႃႈ။ ဝီႇၵူဝ်ႇၵၼ်းၼႆႉ ၼမ်ၼႃႇၶႃႈၼႃႈ။ မၼ်းႁဵတ်းလၢႆးၵၢၼ်ၼမ်ၼႃႇၶႃႈ။ ဢၼ်ၼႆႉတေပဵၼ် ပိူၼ်ႈႁွင်ႉဝႃႈ လႅၵ်ႇၶဝ်ဢႃႈ ၼႆႉ ၼႃႈၶႃႈ ပီႈၼွင်ႉၶဝ် မၼ်းႁူဝ်ၶႃႈၼႃႈ။ ဢၼ်ပဵၼ်ၽၢဝ်ႇဝိူဝ်ႇႁူဝ်ၶႃႈၼႃႈ ၼမ်ႉမၼ်းၽၢဝ်ႇဝိူဝ်ႇ ၼမ်ႉမၼ်းပႃႇဝႃႇသီႇၶဝ် မိူင်းတႆးႁွင်ႉၵၼ်ၶႃႈၼႃႈ။ ၼႆႉ မၼ်းတေဢွၵ်ႇၵၼ်ၼႆၶႃႈၼႃႈ။ ဢၼ်တေဢွၵ်ႇၵၼ်ၼႆၶႃႈ။ ဢွၵ်ႇၵၼ်ၼႆ ႁဵတ်းႁႂ်ႈႁူဝ်ၼမ်ႉမၼ်းယွမ်းၼႆၶႃႈၼႃႈ။ ယဝ်ႉၵေႃႈ ႁဵတ်းႁႂ်ႈၶူင်းမၼ်းလႆႈ လိူဝ်သေတၢႆမၼ်းၽိုတ်ႇၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပေႃးတေသွမ်ႈ ပေႃးတေမီးဢဝ် ပိူၼ်ႈပဵၼ်ႇသိၼ်ႈတၢင်းၼႂ်း မၼ်းတေမီးသိၼ်ႈၶႃႈၼႃႈ။ မီးဢဝ်ၵေႃႈလႆႈၵူၺ်းၵႃႈ မၼ်းဢမ်ႇႁၢႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးၶႂ်ႈလီလႆႈပဵၼ်ႇပႆႇလီၵႂႃႇၶႃႈ။ မီးဢဝ်မၼ်းတေဢမ်ႇႁၢႆၶႃႈၼႃႈ။ မၼ်းၵႆႉၵႆႉဢွၵ်ႇၶိုၼ်းၶႃႈၼႃႈ။ ပေႃးဢမ်ႇႁဵတ်းလီလီၶႃႈၼႃႈ။ ယွၼ်ႉၼၼ်ၶႃႈ ပိူၼ်ႈၵေႃႈပဵၼ်ႇမႂ်ႇလီၵႂႃႇၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈပဵၼ်ႇမႂ်ႇဝႆႉၶႃႈ။ ဢဝ်ဢၼ်မႂ်ႇသႂ်ႇ ၼႆႉၶႃႈ ၶႃႈ ဢၼ်မႂ်ႇ ၼႆႉၶႃႈၼႆႉ ပီႈၼွင်ႉၶဝ်တွင်ႈႁၼ်ၶႃႈၼႆႉ ၼႆႉ ဢၼ်မႂ်ႇ လႄႈၶႃႈ လႄႈ ၼမ်ႉမၼ်း ပူႇယဵမ်ႈ ပူႇယၢမ်ႈ ၼႆႉၶႃႈ ၼႆႉၶႃႈ ဢၼ်မႂ်ႇ ဢဝ်မႂ်ႇသႂ်ႇပႆႇယဝ်ႉၶႃႈ မၼ်းသဵင်ႈၶႃႈၼႃႈ။ ဢၼ်ၼႆႉပဵၼ်ၶွင် ၾူဝ်းဝိၼ်းၶႃႈ ဝီႇၵူဝ်ႇ ၾူဝ်းဝိၼ်းၶႃႈၼႃႈ။ ဢၼ်ၼႆႉ ဢၼ်ယဝ်ႉၵေႃႈ တေပဵၼ်ပႃး လုၵ်ႈမၢၵ်ႇပိၵ်ႇၼူၵ်ႉပိၵ်ႇၼႅၵ်ႈၶႃႈ ၼႆႉၶႃႈ တူဝ်ၼႆႉၶႃႈၼႃႈ ပုၼ်ႈၵွႆမူတ်းၶႃႈၼႃႈ ပီႈၼွင်ႉၶႃႈၼႃႈ ပုၼ်ႈၵွႆဢႃႈ တေလႆႈပဵၼ်ပႃးပုၼ်ႈ ႁႂ်ႈၵေႃႈ လုၵ်ႈမူင်းလုၵ်ႈမၢၵ်ႇ တႆးလွတ်ႈ တူဝ်ၼႆႉၶႃႈ ပဵၼ်မူတ်းၶႃႈ ၼႆႉၶႃႈ။ ၼႆႉၵေႃႈ ၶျုတ်ႉၸႂ်ဝႆႉၶွင်ၶႃႈၼႆႉ ဝီႇၵူဝ်ႇၵေႃႈ ၼႆႉၶႃႈ ဢူဝ်ႈ ငၢႆႈၵႂႃႇၼႆႉၼႃႈ တင်းသွင်ၶၢင်ႈၶႃႈ။ ဢၼ်ၼႆႉၵေႃႈ ႁဵတ်းတင်းသွင်ၶၢင်ႈၶႃႈ လူတ်ႉဝီႇၵူဝ်ႇ မၼ်းတူၺ်းလူတ်ႉလီႇဝူဝ်ႇၵၼ်ၼၼ်ႉၶႃႈ။ လီႇဝူဝ်ႇၵၼ်ၼႆႉ ၸဝ်ႈၶွင်မၼ်းမွၵ်ႇဝႃႈ ပေႃးၶပ်းၵႂႃႇ ပရမၢၼ်း 70-80 ႁိုဝ် 60 70-80 မၼ်းယဵပ်ႇပရိၵ်ႈယဝ်ႉ မၼ်းသၼ်ႇၶႃႈၼႃႈ၊ မၼ်းသၼ်ႇတိၵ်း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  ၶိုၼ်ႈၶူင်းမႃးလႄႈ မၼ်းသၼ်ႇၶႃႈၼႃႈ၊ မၼ်းသၼ်ႇသၢႆႉၶႂႃၼႃႈ။ တူၺ်း ၽိူဝ်ႇမႃးတူၺ်းၶႃႈ တူၺ်းၶႃႈလူး။ တလမ်ႁိုဝ်ၸၢၼ်း မၼ်းပဵၼ်ႁွႆးၶႃႈၼႃႈ၊ မၼ်းၵူတ်ႉၶႃႈ။ ဢေႃႈ ဢၼ်ၼႆႉၵေႃႈ တေလႆႈၸေးၸၢၼ်းၶႃႈၼႃႈ၊ လႆႈဢွၵ်ႇမႃး မႃးၸေးတလမ်ၶႃႈၼႃႈ၊ ႁဵတ်းၸိူင်ႉၶႃႈၸေးၼႆႉ ၵူႈပွၵ်ႈၶႃႈၼႃႈ။ ဢေႃႈ တေလႆႈဢဝ်ၼၼ်ႉၸေးၶႃႈ၊ တေပဵၼ်ႁွႆးမူတ်းၶႃႈၼႃႈ။ ပေႃးၵႂႃႇ 70-80 ၶႃႈၼေႃႈ၊ ပေႃးမိပ်ႇပရိၵ်ႈမၼ်းသၼ်ႇၶႃႈ။ ဢၼ်ၼႆႉၵေႃႈ လူတ်ႉလီႇဝူဝ်ႇၶႃႈၼႃႈ၊ ၼႆႉၶႃႈ လူတ်ႉလီႇဝူဝ်ႇၶႃႈ။ ၼႆၶႃႈ ပီႈၼွင်ႉၶဝ် ႁဵတ်းၵၢၼ်ဝၢင်း တူၺ်းၶႃႈလူး၊ မၢၵ်ႇယၢင်ၵေႃႈ ဢမ်ႇတၼ်းလႆႈၵဵပ်းလႆႈၵပ်းဢႃႈၶႃႈ ဝႃႈယၢဝ်းၼႆၶႃႈၼႆႉ။ ဢူၺ်း ပဵၼ်ၸႂ်ၶႃႈ။ ၼႆၶႃႈ တူဝ်ၸီးၸၢၼ်းၶဝ်ၵေႃႈ လူတ်ႉၵၼ်ၼႆႉ ယုၵ်ႉၶိူင်ႈၶႃႈ၊ ၼမ်ပႆႇလႆႈသႂ်ႇၶိုၼ်းၵၼ်ၼႆႉ ဢဝ်ၶိူင်ႈဢွၵ်ႇဝႆႉ ၵေႃႈႁိုင်ၼႃႇၶႃႈၼႆႉ ၼမ်ပႆႇလႆႈတၼ်းသႂ်ႇၶိုၼ်းၶႃႈ။ တင်းသွင်ၶၢင်ႈၶႃႈ ၾင်ႇၼႆႉၵေႃႈ တလမ်ၵေႃႈလၢႆဢဝ်ၶႃႈၼႃႈ ၼႆၶႃႈလႃႈ။ ပီႈၼွင်ႉၶဝ် လွင်ႈႁၼ်ၶႃႈၼႃႈ ၼႆႉ ပေႃးၶႃႈသွင်ႇၾႆးဢၼ်ၼႆႉၼႃႈ လႆႈႁၼ်ၼႃႈ မဵဝ်းၼႃႈ လၢႆၶႃႈၼႃႈ ၼႃႈ ပေႃးမိုဝ်းႁဵတ်းမၼ်းၼႆႉ ၵိုတ်း ပေႃးယဵပ်ႇၼႆႉ မၼ်းသၼ်ႇၼႃႈ မဵဝ်းၶႃႈ ၼႆၶႃႈလႃႈ။ ဢေႃႈ ၶႃႈလူး မိူင်းထႆးၼႆႉ ၶဝ်သႂ်ႇၼႅပ်ႇလီၼႃႈ လႆႈၶႃႈၼႃႈ သႂ်ႇမၢၵ်ႇလၢႆႉၶႃႈလႃႈ ၶဝ်လဵၼ်ႈလီႇဝူဝ်ႇၶႃႈၼႃႈ။ လႄႈၵေႃႈ တွင်ႈသႂ်ႇလေႃႉမႅၵ်ႉမၼ်းၼႃႈၶႃႈၼႃႈ။ မီးပီႈၼွင်ႉ မိူင်းတႆးႁဝ်း ထၢမ်ၶဝ်ႈမႃးၼႃႈၶႃႈဝႃႈ လေႃႉမႅၵ်ႉၶဝ်ၵွႆတိုဝ်းၶႃႈဝႃႈ ၵွႆဢေႃႈ ပေႃးဢမ်ႇၸႂ်ႈၶွင်လႅၼ်းသူဝ်ႈၶႃႈၼႃႈ ပေႃးၶႂ်ႈလီပဵၼ်ၶွင်ႁႂ်ႈမၼ်းယၢင်ႇလီၶႃႈၼႃႈ ၼႃႈၶႃႈ။ ဢဝ်ယၢင်ႇလီမိူဝ်းသႂ်ႇလႄႈ ပီႈယႃႇပေၸႂ်ႉဢၼ်ၵဝ်ႇၼႆၶႃႈၼႃႈ ယႃႇပေၸႂ်ႉ ပႅပ်ႇမိူၼ်ၸိူင်ႉတိတ်းလူတ်ႉမႃး မိူၼ်ၼၼ်ၶႃႈၼႃႈ မိူၼ်ၸိူင်ႉတိတ်းလူတ်ႉမၼ်း မၼ်းၶၢမ်ႇၶႃႈ မၼ်းၶၢမ်ႇ တေလႆႈဢဝ်ပဵၼ်ၶွင်ဘၼ်းထုၵ်ႉၸိူင်ႉၼႆၶႃႈၼႃႈ ပဵၼ်ၶွင်ဢွပ်ႉရူတ်ႉ ႁိုဝ်ဘၼ်းထုၵ်ႉၸိူင်ႉၼႆၶႃႈၼႃႈ ၼႃႈ ပဵၼ်ၶွင်ၶႂ်ႈလီ ဢဝ်ၶွင်ယၢင်ႇလီၶႃႈၼႃႈ။ ဢေႃႈ ဢဝ်ၶွင်ယၢင်ႇလီၵေႃႈ ၸႂ်ႉၵၼ်ၶႃႈၼႃႈ ပီႈ မၼ်းတေၶၢမ်ႇႁိုင်ၶႃႈၼႃႈ။ ဢူဝ်ႈ ၼႆၶႃႈ ၼႆၵေႃႈ ယၢင်မႂ်ႇလၢႆလၢႆၶႃႈ။ မီးၵႃႈၼႆႉၶႃႈ ပီႈၼွင်ႉၶႃႈ။ ၼႆၵေႃႈ မႃးပဵၼ်ၶလိပ်ႉဝီႇတီႇဢူဝ်ႇ မႃးလၢတ်ႈၼႄဝႃႈ မၼ်းပဵၼ်သင် ပဵၼ်သင် လူတ်ႉတႄႇလၵ်းၵၼ်။ မိူင်းထႆးမၼ်းၵွႆဢီႈသင်ၼမ်ၼမ်ၼႆၶႃႈၼေႃႈ။ ဢေႃႈ ၼၼ်ႉၵေႃႈ လူတ်ႉၵဵง လူတ်ႉၵဵงၼၼ်ႉ ၼိတ်ႉသၼ်ႇၶႃႈၼႃႇ။ ဢၼ်ၼၼ်ႉၵေႃႈ လိုမ်းလၢတ်ႈပႅတ်ႈဝႃႈ ဢၢႆႈၶွႆးၸုတ်ႇရပိူတ်ႇ မၼ်းၵွႆၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈၶိူင်ႈမၼ်း သၼ်ႇသၼ်ႇတိၼ်းတိၼ်းၶႃႈၼႃႇ။ ၼၼ်ႉၵေႃႈ သင်ႇမႃးမႂ်ႇၶႃႈၼႃႇ။ တေပိၼ်ႇတင်းမူတ်းၶႃႈ။ ၼၼ်ႉၵေႃႈ တိုၵ်ႉသင်ႇမႃးမႂ်ႇ တိုၵ်ႉမႃးၶႃႈၼႃႇ။ ဢၼ်မႂ်ႇၶႃႈ။ ဢၼ်ၼႆႉၵေႃႈ V6 ၶႃႈၼႃႇ။ မီးႁူၵ်းသုပ်ႇၶႃႈၼႃႇ။ ဢေႃႈ ၼႆႉၶႃႈ။ လႄႈၵေႃႈ တေလႆႈပိၼ်ႇၼၼ်ႉၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ယႂ်ႇၶႃႈ ပီႈၼွင်ႉၶႃႈ တီႈတူၺ်းဝီႇတီႇဢူဝ်ႇၶႃႈ မႃးထိုင်ၵၼ်ၼႆၶႃႈၼႃႇ။ သင်ပီႈၼွင်ႉ ၶဝ်ၸႂ်လွင်ႈသင်ႇသဵမ်ႇဝႃႈ တွင်ႈတၵ်ႉထၢမ်ၶဝ်မႃးလႆႈၶႃႈ။ ၶႂ်ႈသင်ႇသင်ႇသဵမ်ႇမႃးၵေႃႈ တွင်ႈတၵ်ႉထၢမ်ၶဝ်မႃးလႆႈၶႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ။